မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 8 လိူၼ်ထူၼ်ႈ 6 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇႁူဝ်ၼႆႉ တၢင်းပွတ်းတွၼ်ႈလႅၼ်လိၼ်ၶႃႈ မီးလွင်ႈပိုတ်ႇတိုၵ်းၵၼ်သေၵေႃႈ တၢင်းၾၢႆႇသိုၵ်းၶဝ်ၼၼ်ႉၼႆ ယိုတ်းလႆႈယႃႈမဝ်းၵမ်ၼႆႉ 500,000 မဵတ်ႉၼႆဢေႃႈ။ မိူဝ်ႈဝၼ်းထီႉ 7 လိူၼ်ထူၼ်ႈ 6 ပီ 2026 ၶိင်ႇၶၢဝ်းယၢမ်းၵၢင်ၼႂ် 8 မူင်းပၢႆ 5 မိၼိတ်ႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၶႃႈ ၵေႃႈလႆႈဢဝ်ႁူမ်ႇလူမ်ႈ ပိူဝ်ႈတႃႇႁႄႉၵင်ႈလွင်ႈႁဵတ်းဢမ်ႇၸွမ်းပၵ်းပိူင်မၢႆမီႈ တီႈႁိမ်းႁွမ်းဢိူင်ႇမႄႈၾႃႉလူင် ၸႄႈဝဵင်းမႄႈၾႃႉလူင် ၸႄႈတွၼ်ႈၵဵင်းႁၢႆး။ မိူဝ်ႈၽွင်းၼင်ႇၼၼ်ၼၼ်ႉၶႃႈ ၵေႃႈႁူပ်ႉထူပ်းႁၼ်ၵူၼ်းဢၼ်လီထၢင်ႇထိမ် ၸႄႈတၢင်းပိူဝ်ႉဝႃႈသင်ဝႃႈၸိူင်ႉၼႆ မွၵ်ႈ 5 ထိုင် 10 ၵေႃႉၶႃႈ။ ၵမ်းၼၼ်ႉ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈၼႄတူဝ် ပိူဝ်ႈတႃႇယွၼ်းၵူတ်ႇထတ်းတူၺ်းၶႃႈ။ ၵူၺ်းၵႃႈဝႃႈ ၸုမ်းၸိူဝ်းၶဝ်ၼၼ်ႉသမ်ႉၼႆ ဢဝ်တင်းၵွင်ႈႁႅဝ်လႄႈ ယိုဝ်းသႂ်ႇၾၢႆႇသိုၵ်းထႆးၶႃႈ ႁဵတ်းႁႂ်ႈမီးလွင်ႈပိုတ်ႇတိုၵ်းၵၼ်ၼႆႉ ႁိုင်မွၵ်ႈ 5 မိၼိတ်ႉၸိူဝ်းၼႆႉ။ ၽိူဝ်ႇဝႃႈသဵင်ၵွင်ႈယဵၼ်ယဝ်ႉၼႆ တၢင်းၾၢႆႇသိုၵ်းထႆးတႄႉၵေႃႈ လွတ်ႈၽေးၶႃႈ။ ဢၼ်ပဵၼ်ၾၢႆႇၵူၼ်းတေႃႉယႃႈၼၼ်ႉတႄႉၵေႃႈ လႆႈဢဝ်ၶူဝ်းၶွင်ၶဝ်ၼၼ်ႉ ပွႆႇၽႃႈပႅတ်ႈသေၵေႃႈ လႅၼ်ႈပၢႆႈၵႂႃႇၸိူင်ႉၼႆၶႃႈဢေႃႈ။ ၵမ်းၼၼ်ႉ ၽူႈမီးပုၼ်ႈၽွၼ်းၶဝ်ၵေႃႈ ယွၼ်းဢဵၼ်ႁႅင်းၽိူမ်ႉတိူမ်းထႅင်ႈသေ ဝၢင်းဢဵၼ်ႁႅင်းဢဝ်ႁူမ်ႇလူမ်ႈႁေလႄႈ ၶဝ်ႈၵူတ်ႇထတ်း ပိုၼ်ႉတီႈႁိမ်းႁွမ်းၸိူဝ်းၼၼ်ႉၼႆၵေႃႈ ႁူပ်ႉထူပ်းႁၼ်ထူင်ပိူဝ်ႉၶႃႈ မွၵ်ႈသၢမ်ထူင်သၢမ်ၸၢၼ်ႈၸိူဝ်းၼႆႉ။ ၽိူဝ်ႇဝႃႈယႃႉတူၺ်းတၢင်းၼႂ်းမၼ်းၼႆၵေႃႈ ပဵၼ်ယႃႈမဝ်းၵမ် တင်းၼမ်မၼ်းၼႆၵေႃႈ မီးယူႇမွၵ်ႈ 500,000 မဵတ်ႉၼႆဢေႃႈ။ ၽိူဝ်ႇဝႃႈထိုင်မႃးၶၢဝ်းယၢမ်း 9 မူင်းပၢႆ 20 မိၼိတ်ႉၼႆႉ ယူႇတီႈၽူႈၵွၼ်းၸႄႈဝဵင်းမႄႈၾႃႉလူင်ၼႆၵေႃႈ လႆႈသင်ႇၵၢၼ်ႁႂ်ႈ ၽူႈမီးပုၼ်ႈၽွၼ်းၶဝ်ၼႆႉ ဢဝ်ယႃႈမဝ်းၵမ်ၼႆႉတင်းမူတ်း သူင်ႇၵႂႃႇတီႈႁူင်းပလိၵ်ႈမႄႈၾႃႉလူင် ပိူဝ်ႈတႃႇၶပ်းၶိုင်ၵၢၼ်ၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီးၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်မႃးတီႈ ႁွင်ႈၵၢၼ်ၶၢဝ်ႇမႄႈသၢႆ ၼိဝ်းဢွၼ်ႊလၢႆႊ တၢင်ႇဝႆႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးႁပ်ႉထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ တီႈမိူင်းၶႄႇ ၺႃးၽေးၼမ်ႉလူင်ထႅင်ႈယဝ်ႉၸိူင်ႉၼႆဢေႃႈ။ တင်ႈဢဝ်ၶမ်ႈၶိုၼ်းဝၼ်းထီႉ 6 တေႃႇပေႃးထိုင်ၵၢင်ၸဝ်ႉဝၼ်းထီႉ 7 လိူၼ်ထူၼ်ႈ 6 ပီ 2026 ၼႆႉ လႆႈၵိူတ်ႇၶိုၼ်ႈပိူင်ပဵၼ် ၾူၼ်လူင်တူၵ်းႁႅင်း တီႈဝဵင်းလူင်ၶျူင်ၶျိင်ႇ တၢင်းပွတ်းၸဵင်ႇၸၢၼ်းဝၼ်းတူၵ်း မိူင်းၶႄႇၶႃႈ။ ၾူၼ်ၼႆႉတူၵ်းလူင်းမႃးၼမ်တႄႉၼမ်ဝႃႈ ႁဵတ်းၸိူင်ႉၼႆၶႃႈၼႃ။ မိူၼ်ၼင်ႇတီႈၼႂ်းဝဵင်းႁိူဝ်ၶျူၼ်ၼၼ်ႉၼႆ လႆႈႁပ်ႉၽွၼ်းတုမ်ႉယွၼ်ႈႁၢဝ်ႈႁႅင်းၶႃႈ။ မီးယူႇ 12 ဢိူင်ႇၼႆၶႃႈဢေႃႈ။ ထိုင်တီႈႁဵတ်းႁႂ်ႈ လၢႆလၢႆပိုၼ်ႉတီႈၼႆႉ ၼမ်ႉၼႆႉလႆၶဝ်ႈထူမ်ႈၶႃႈၼႃ ဢမ်ႇဝႃႈတေပဵၼ်ၸွမ်းၵိဝ်ႇဝႃႈႁင်းဝႃႈ ႁဵတ်းၸိူင်ႉၼႆဢေႃႈ။ ဢိင်ၼိူဝ်ၾူၼ်တူၵ်းၼမ်ႉထူမ်ႈၼႂ်းပွၵ်ႈၵမ်းၼႆႉသေၵေႃႈၼႆ မၼ်းၵေႃႈႁဵတ်းႁႂ်ႈသဵၼ်ႈတၢင်းတီႈဢေႇမၼ်းၼႆႉ မွၵ်ႈ 17 တီႈၸိူင်ႉၼႆၶႃႈၼႃ ၺႃးၽွၼ်းတုမ်ႉယွၼ်ႈၵႂႃႇ မိူၼ်ၸိူင်ႉၼင်ႇဝႃႈ ၼမ်ႉထူမ်ႈႁႃႉသင်ႁႃႉၼႆ လူတ်ႉၵႃးမၢင်လမ်းၼႆႉၵေႃႈ ထုၵ်ႇၺႃးၼမ်ႉထူမ်ႈ ထူမ်ႈထိုင်လင်ၶႃးမၼ်းၸိူင်ႉၼႆၶႃႈ။ မိူၼ်ၸိူင်ႉၼင်ႇသႅင်ႇလၢၼ်ႉၵႃႉ မၢင်တီႈမၢင်တၢင်းၼႆႉၵေႃႈ မီးၼမ်ႉလႆၶဝ်ႈ ၼမ်ႉၼႆႉၼႆႉၵေႃႈ သမ်ႉပေႃးထူမ်ႈလူင်းဝႆႉ ႁဵတ်းၸိူင်ႉၼႆၶႃႈၼေႃႈ။ ၼွၵ်ႈလိူဝ်သေၼၼ်ႉယဝ်ႉၼႆ ၼႂ်းဝဵင်းတဵဝ်ဝီၶျိူင်ၼႆႉၵေႃႈ မီးၵူၼ်းၵေႃႉယႂ်ႇၼိုင်ႈၵေႃႉ လႄႈ လုၵ်ႈဢွၼ်ႇၼိုင်ႈၵေႃႉ ထုၵ်ႇၺႃးၼမ်ႉၸဵဝ်လူင်ၼႆႉ ၽတ်ႉဢဝ်ၵႂႃႇ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၸွမ်းၸွႆႈထႅမ် လိုၼ်းသုတ်းၵေႃႈ ၸွႆႈထႅမ်ဢဝ်ဝႆႉလႆႈ လွတ်ႈၽေးတင်းသွင် ႁဵတ်းၸိူင်ႉၼႆၶႃႈဢေႃႈ။ လိုၼ်းသုတ်းၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈသင်ႇႁႂ်ႈၵူၼ်းဝၢၼ်ႈၵူၼ်းမိူင်း ဢၼ်ယူႇၼႂ်းပိုၼ်ႉတီႈဢၼ်ၸၢင်ႈပဵၼ်ၽေးၼႆႉ မွၵ်ႈ 422 ၵေႃႉ ၶၢႆႉၵႂႃႇယူႇတီႈလွတ်ႈၽေးၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ဝေႃးၾေႃးရမ်ႇ တၢင်ႇဝႆႉၶႃႈ။ တေလႆႈဝႃႈပီၼႆႉၶႃႈၼေႃႈ ႁဝ်းၶႃႈၼႆႉၵေႃႈ ၵႆႉၵႆႉလႆႈငိၼ်း တိၼ်မိူင်းၶႄႇၶႃႈၼေႃႈ ၺႃးၼမ်ႉထူမ်ႈဝႃႈသင်ဝႃႈ ၸိူဝ်းၼႆႉ ႁဵတ်းၸိူင်ႉၼႆၶႃႈၼႃ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၼႆၶႃႈ။ ဢၼ်ၼႆႉတႄႉၵေႃႈပဵၼ်တီႈမိူင်းတႆးၼႆၶႃႈဢေႃႈ။ ႁူင်းႁဵၼ်းပႆႇယဝ်ႉတူဝ်ႈလီ ႁွင်ႈၼမ်ႉၵေႃႈဢမ်ႇပႆႇမီးၼႆၶႃႈ။ သင်ဝႃႈ ၸဝ်ႈတႃႇၼႁဝ်းၶဝ် ၸဝ်ႈလႂ်ၵေႃႉလႂ် ၶႂ်ႈႁူမ်ႈၸွႆႈထႅမ်ၼႆၵေႃႈ ယိၼ်းလီႁူမ်ၸူမ်းႁပ်ႉတွၼ်ႈယူႇၼႆၶႃႈၼေႃႈ။ ဢွင်ႈတီႈႁူင်းႁဵၼ်းဢၼ်ၼႆႉတႄႉၵေႃႈ ယူႇဝႆႉတီႈဢိူင်ႇပၢင်ၼိမ် ၵုင်းပဝ်း ၸႄႈဝဵင်းၵုၼ်ႁဵင် မိူင်းတႆး။ မိူဝ်ႈလဵဝ်မီးသင်ႇၶၸဝ်ႈၼႂ်းၵျွင်း 12 ၶႃႈ။ ဢၼ်တၢင်ႇၵျွင်းမႃးႁဵၼ်းသမ်ႉမီးယူႇ 10 ပႃး ႁူမ်ႈၵူၼ်းႁိူၼ်းဢၼ်မႃးႁဵၼ်းမွၵ်ႈ 8 ၵေႃႉ ႁူမ်ႈတင်းမူတ်းၵေႃႈတေမီးယူႇမွၵ်ႈ 30 ၵေႃႉ ၸိူဝ်းၼႆႉၼႆၶႃႈဢေႃႈ။ ၼႂ်းပီၼႆႉ ႁူင်းႁဵၼ်းၼႆႉတေႁဵတ်းဝႆႉသၢမ်ႁွင်ႈႁဵၼ်းၶႃႈ။ မိူဝ်ႈလဵဝ်တႄႉၵေႃႈ ႁဵၼ်းၸွမ်းလၵ်းသုတ်ႇမႂ်ႇ ၸၼ်ႉ 9 ပီ 1။ မီးႁူၵ်းၽႃႇသႃႇၶႃႈၼေႃႈ။ မီးမိူၼ်ၸိူင်ႉၼင်ႇဝႃႈ ၼိုင်ႈ လိၵ်ႈတႆး၊ သွင် ဝိၼယ၊ သၢမ် သုတ်ႉတၼ်ႇ၊ သီႇ ဢိင်းၵလဵတ်ႈ၊ ႁႃႈ ပၢႆးၼပ်ႉ၊ ႁူၵ်း လိၵ်ႈမၢၼ်ႈ။ မိူဝ်ႈလဵဝ် ဢၼ်တေသိုပ်ႇႁဵတ်းႁူင်းႁဵၼ်းၼႆႉ တိုၵ်ႉလူဝ်ႇထႅင်ႈ လိၼ်ယၢင် ၽိလတ်ႉမေႇ မွၵ်ႈ 50 ထူင်၊ မၢၵ်ႇဢူဝ်ႇတႃႇ ႁွင်ႈၼမ်ႉ ႁွင်ႈထၢင်ၼႆႉၶႃႈၼႃႇ။ ဢၼ်ၼႆႉထႅင်ႈၶႃႈၼေႃႈ ၽၢႆႇ ယွၼ်းၼမ်ၶႃႈ မၢၵ်ႇဢူဝ်ႇတႃႇ ႁွင်ႈၼမ်ႉ ထၢင်ၽၢႆ ၶွင်ႉဢၢပ်ႇၼမ်ႉ ၸိူဝ်းၼႆႉ လူဝ်ႇမၢၵ်ႇဢူတ်ႇယူႇ 2000 လုၵ်ႈ။ သၢႆးၶပ်ႉ သွင်ၵႃး၊ သၢႆးၶျေႃး သၢႆးဢၼ်ၶျေႃးမၼ်းၶႃႈၼေႃႈ သၢႆးၼမ်ႉၼႆႉ ၼိုင်ႈၵႃး ၼိုင်ႈလမ်းႁႂ်ႈၼႆ။ တႃႇတေႁဵတ်းႁွင်ႈၼမ်ႉႁွင်ႈၽၢႆလုၵ်ႈႁဵၼ်းၼႆႉၵေႃႈ လုၵ်ႈမၼ်းၼႆႉတႄႉ ၶုတ်းဝႆႉယဝ်ႉၶႃႈ။ ငိုၼ်းတႃႇတေသိုဝ်ႉ မၢၵ်ႇဢူတ်ႇ ၽိလတ်ႉမေႇ သၢႆးမၼ်းၼႆႉ ဢမ်ႇပႆႇၵုမ်ႇထူၼ်ႈလႄႈ ပႆႇၸၢင်ႈႁဵတ်းၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ် ဝတ်ႉၵျွင်းတၢင်းပွတ်းတွၼ်ႈၵုၼ်ႁဵင်ၼႆၶႃႈဢေႃႈ။ သင်ၸိူဝ်ႉၼင်ႇ ပီႈပီႈၼွင်ႉၼွင်ႉႁဝ်းၶဝ် ၶႂ်ႈႁူမ်ႈၸွႆႈ လူႇတၢၼ်းၸွႆႈထႅမ်ၼႆၵေႃႈ ၵပ်းသိုပ်ႇလႆႈတီႈၼႂ်းၶွမ်းမႅၼ်ႉၼႆႉၼႆၶႃႈၼေႃႈ။ ၶႃႈႁဝ်းတေဢဝ်တီႈၵပ်းသိုပ်ႇပၼ်ၼႆၶႃႈ။ ယွၼ်ႉၵွပ်ႈပိူဝ်ႈဝူၼ်ႉႁၼ်ထိုင်လွင်ႈႁူမ်ႇလူမ်ႈၼႆလႄႈ ၶႃႈၵေႃႈဢမ်ႇလႆႈဢဝ် မၢႆတီႈၵပ်းသိုပ်ႇႁႃႉ ဢမ်ႇၼၼ်ၵေႃႈ မၢႆၾူၼ်းႁႃႉ ဢၼ်ၼႆႉ ပိုၼ်ၽႄႈပႃးၼႆဢေႃႈ။ မိူဝ်ႈလဵဝ်ၼႆႉ ၸႃႉၽႅၼ်ႉၼႆႉၵေႃႈ မၼ်းလိူင်ႇၼမ် မၼ်းမႃးႁႅင်းၼႃႇ ဢၼ်ဝႃႈၶႃႈၼေႃႈ ပီႈၼွင်ႉၶႃႈ။ လွင်ႈႁူမ်ႇလူမ်ႈဢၼ်ဝႃႈၼႆႉၵေႃႈ မၼ်းၵေႃႈလီၾၢင်ႉတႄႉ ႁဵတ်းၸိူင်ႉၼႆၶႃႈ။ ပီႈၼွင်ႉႁဝ်းၶဝ် ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ တွင်ႈတၵ်ႉၵၼ်မႃးလႆႈၼႆၶႃႈ။ ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်း ၶၼ်ၶမ်း လႄႈ ၶၼ်လႅၵ်ႈငိုၼ်း ၼႂ်းဝၼ်းမိူဝ်ႈၼႆႉ ဢိတ်းၼိုင်ႈၼႆၶႃႈၼေႃႈ။ ႁဝ်းၶႃႈမႃးထွမ်ႇတူၺ်း ၶၼ်ၶမ်းတီႈၼႂ်းမိူင်းထႆး မိူင်းႁူမ်ႈတုမ် ပယီၤၵေႃႈ ၶၼ်လႅၵ်ႈငိုၼ်း ၼႂ်းဝၼ်းမိူဝ်ႈၼႆႉ ၶၼ်ၶမ်းၸွင်ႇၶိုၼ်ႈၶိုၼ်ႈ တႅမ်ႈႁွပ်ႈ မိူဝ်ႈဝႃးမိူဝ်ႈသိုၼ်းၼႆႉတႄႉၵေႃႈ မီးၶၢဝ်ႇမႃးဢွၵ်ႇမႃးဝႃႈ ၶၼ်ၶမ်းၼႆႉ မၼ်းလူင်း ႁဵတ်းၸိူင်ႉၼႆၶႃႈၼႃႇ။ ၶမ်းမိူင်းထႆးၶႃႈ ၶမ်းတႅင် ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ ပေႃးဝႃႈၼႆၸိုင်ၼႆ 1 ဝၢတ်ႇၼႆႉၵေႃႈ တေၶၢႆလႆႈယူႇ 68,650။ ဢၼ်ၼႆႉၶႃႈ ဢမ်ႇမၼ်ႈၸႂ်ဝႃႈ ၸွင်ႇမၼ်းဢပ်ႉတဵတ်ႉၵေႃႈဢမ်ႇႁူႉၼႆၶႃႈၼႃႇ။ ဢေႃႈ ႁဝ်းမႃးထွမ်ႇတူၺ်း ၶၼ်ၶမ်းတီႈၼႂ်းမိူင်းတႆး မိူင်းႁူမ်ႈတုမ် ဢွၼ်တၢင်းၶႃႈၼေႃႈ ပေႃးၼၼ် တွၼ်ႈတႃႇၼႂ်းဝၼ်းမိူဝ်ႈၼႆႉၶႃႈၼႃႇ။ ဢၼ်ၼႆႉတႄႉၵေႃႈ ဢပ်ႉတဵတ်ႉမႃး မိူဝ်ႈပူၼ်ႉမႃး ဢမ်ႇပေႃးႁိုင်သင်ၼႆ ႁဵတ်းၼႆၼေႃႈ။ ၶမ်းတႅင် ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ဝၢတ်ႇၼႆႉ တေၶၢႆလႆႈယူႇ 98,000 90,000 ၸႂ်ႈ 9,800,000 ၼႆၶႃႈ။ ပေႃးဝႃႈႁဝ်းၶႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 9,900,000။ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ၵျၢမ်းၼႆႉ တေၶၢႆလႆႈယူႇ 9,220,000။ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 9,320,000 ၶႃႈ။ ၵမ်းၼႆႉ ႁဝ်းမႃးတူၺ်းၶၼ်လႅၵ်ႈငိုၼ်းၶႃႈ။ ပေႃးဝႃႈႁဝ်းၶႃႈမီးငိုၼ်းၼွၵ်ႈမိူင်းသေ လႅၵ်ႈငိုၼ်းမၢၼ်ႈၶႃႈ 1 တေႃႇလႃႇဢမေႇရိၵၢၼ်ႇၼႆႉ တေလႅၵ်ႈလႆႈယူႇ 4,210၊ 1 ယူႇရူဝ်ႇ တေလႅၵ်ႈလႆႈယူႇ 4,845၊ 1 တေႃႇလႃႇသိင်ႇၵပူဝ်ႇ တေလႅၵ်ႈလႆႈယူႇ 3,230၊ 1 ယွၼ်ႇ တေလႅၵ်ႈလႆႈယူႇ 621၊ 1 တေႃႇလႃႇဢေႃႉသထရေးလီးယႃး တေလႅၵ်ႈလႆႈယူႇ 2,963။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ပေႃးဝႃႈႁဝ်းၶႃႈဢဝ်ငိုၼ်းမၢၼ်ႈသေ လႅၵ်ႈငိုၼ်းၼွၵ်ႈမိူင်း 1 တေႃႇလႃႇဢမေႇရိၵၢၼ်ႇၼႆႉ ႁဝ်းတေလႆႈပၼ်ယူႇ 4,310၊ 1 ယူႇရူဝ်ႇ တေလႆႈပၼ်ယူႇ 4,370၊ 1 တေႃႇလႃႇသိင်ႇၵပူဝ်ႇ တေလႆႈပၼ်ယူႇ 3,330၊ 1 ယွၼ်ႇ တေလႆႈပၼ်ယူႇ 638၊ 1 တေႃႇလႃႇဢေႃႉသထရေးလီးယႃး တေလႆႈပၼ်ယူႇ 3,041 ၶႃႈ။ ၶၼ်လႅၵ်ႈငိုၼ်းထႆးလႄႈမၢၼ်ႈၶႃႈ ပေႃးဝႃႈႁဝ်းၶႃႈဢဝ်ငိုၼ်းထႆးလႅၵ်ႈငိုၼ်းမၢၼ်ႈ 100,000 ၼႆႉ တေလႆႈပၼ်ယူႇ 780၊ ပေႃးဝႃႈဢဝ်ငိုၼ်းမၢၼ်ႈလႅၵ်ႈငိုၼ်းထႆးသမ်ႉ 100,000 ၼႆႉ တေလႅၵ်ႈလႆႈယူႇ 760 ၼႆၶႃႈဢေႃႈ။ ဢၼ်ၼႆႉၵေႃႈပဵၼ်ၶၼ်ၶမ်းၼႂ်းမိူင်းတႆးမိူင်းႁူမ်ႈတုမ်လႄႈ ၶၼ်လႅၵ်ႈငိုၼ်းၼႂ်းဝၼ်းမိူဝ်ႈၼႆႉၶႃႈ။ ယိၼ်းၸူမ်းပီႈၼွင်ႉၶဝ်ၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ႁပ်ႉထွမ်ႇယဝ်ႉၶေႃႈလႂ်တွၼ်ႈလႂ်ဢမ်ႇတႅၵ်ႇလႅင်းၵေႃႈ တွင်ႈထၢမ်မႃးလႆႈယူႇၼႆၶႃႈဢေႃႈ။ မႂ်ႇသုင်ၶႃႈ။